မၢတ်ႉထႄး ဢၶၢၼ်းလူင် 2။ ၸဝ်ႈယေႇသု ၵိူတ်ႇလဵင်ႉမႃး ၵႃႈၼႂ်းဝဵင်းပႄႇလႁႅမ်ႇ မိူင်းယုတႃႉ ၼႂ်းၸူဝ်ႈပၢၼ်ၶုၼ်ႁေႇရုတ်ႈ ပဵၼ်ၸဝ်ႈၽႃႉၼၼ်ႉဢေႃႈ။ ၼႂ်းၶိင်ႇၵႃႇလၼၼ်ႉ ၵူၼ်းဢၼ်မီးပိင်ႇၺႃႇ ၸိူဝ်းဢၼ်မေႃတူၺ်း ၼၵ်ႉၶၢတ်ႈ လိူၼ်လၢဝ်ၼၼ်ႉ လုၵ်ႉသေမိူင်းၽၢႆႇတၢင်းဝၼ်းဢွၵ်ႇ ႁွတ်ႈမႃးၵႃႈတီႈဝဵင်းယေႇရုသလႅမ်ႇလႄႈ တွင်ႈထၢမ်လႄႈဝႃႈ၊ ၸဝ်ႈလုၵ်ႈဢွၼ်ႇ ဢၼ်တၵ်းပဵၼ်ၶုၼ်ႁေႃၶမ်းၵူၼ်းမဵဝ်းၵျူးၼၼ်ႉ ၵိူတ်ႇလဵင်ႉမႃးၵႃႈတီႈလႂ်ၶႃႈ။ ႁဝ်းၶႃႈလႆႈႁၼ်လၢဝ်မၼ်းၸဝ်ႈ ပေႃႇဢွၵ်ႇမႃးၽၢႆႇတၢင်းမိူင်းဝၼ်းဢွၵ်ႇပုၼ်ႉလႄႈ ႁဝ်းၶႃႈၸွမ်းႁွတ်ႈၽႅဝ်မႃးၼႆႉ ႁႂ်ႈလႆႈၶုပ်ႉဝႆႈမၼ်းၸဝ်ႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶုၼ်ႁေႇရုတ်ႈ လႆႈငိၼ်းလွင်ႈတၢင်းၼၼ်ႉၸိုင် မီးၸႂ်ဢၼ်ယုင်ႈယၢင်ႈၵူဝ်ႁႄၼႃႇဢေႃႈ။ ၵူၼ်းဝဵင်းယေႇရုသလႅမ်ႇ ၸိူဝ်းဢၼ်လႆႈငိၼ်းၵေႃႈ တူၵ်းၸႂ်ၵႂၢင်ႈၸႂ်ၼႃႇဢေႃႈ။ ၶုၼ်လူင်ၸင်ႇႁွင်ႉဢဝ် ၵႃႈပဵၼ်ယိၵ်ႈပရေႃးႁဵၵ်ႈလူင် ဢိၵ်ႇတင်းသြႃႇမေႃၵျၢမ်းထမ်ႇမတင်းလၢႆ မႃးၸုတုမ်တွင်ႈထၢမ်ၶဝ်လႄႈဝႃႈ၊ ၸဝ်ႈၶရိၸ်ႈ တၵ်းၵိူတ်ႇလဵင်ႉမႃးၵႃႈတီႈလႂ် ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ တၵ်းၵိူတ်ႇလဵင်ႉမႃးၼႂ်းဝဵင်းပႄႇလႁႅမ်ႇ မိူင်းယုတႃႉဢေႃႈ။ ဢၼ်ပရေႃးၽႅတ်ႈတႅမ်ႈဝႆႉၸမ်ႉ၊ ဝဵင်းပႄႇလႁႅမ်ႇ ဢၼ်မီးၼႂ်းမိူင်းယုတႃႉၼႆႉဝႄႈ၊ မႂ်းၼႆႉပဵၼ်ဝဵင်းလဵၵ်ႉဝဵင်းၼွႆႉ ၵႃႈၼႂ်းမိူင်းယုတႃႉၼႆႉဢမ်ႇၸႂ်ႈ။ လွင်ႈမၼ်းၸမ်ႉ၊ ၶုၼ်ဢၼ်လႆႈဢုပ်ႉပိူင်ႇ တၵ်းပေႃႇဢွၵ်ႇမႃးၵႃႈၼႂ်းမႂ်း ႁႂ်ႈလႆႈဢွၼ်ႁူဝ် မုၵ်ႉၵူၼ်းၸိူဝ်းၵူၼ်းၵဝ် မဵဝ်းဢိသရေးၼႆႉဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ႁေႇရုတ်ႈ ၸင်ႇႁွင်ႉဢဝ်ၶႅၵ်ႇဢၼ်မီးပိင်ႇၺႃႇ ဢၼ်လုၵ်ႉတီႈမိူင်းၽၢႆႇတၢင်းဝၼ်းဢွၵ်ႇမႃးၸိူဝ်းၼၼ်ႉ တဵတ်ႇတဵတ်ႇသေယဝ်ႉ ထၢမ်တူၺ်းလွင်ႈၶိင်ႇၶႃႇ ၽွင်းယၢမ်းဢၼ်လၢဝ်ပေႃႇမႃးၼၼ်ႉ ႁႂ်ႈလႆႈႁူႉထၢင်ႇသႃး လီငၢမ်းယဝ်ႉၸင်ႇ ပွႆႇၸႂ်ႉၶဝ်ၵႂႃႇၸူး တီႈဝဵင်းပႄႇလႁႅမ်ႇလႄႈ သင်ႇလၢတ်ႈဝႃႈ၊ ၵႂႃႇလႄႈ ၶတ်းၸႂ်ႁႃလုၵ်ႈဢွၼ်ႇၼၼ်ႉတႃႉ။ ပေႃးထူပ်းႁၼ်ယဝ်ႉၸိုင် ၶိုၼ်းမႃးလၢတ်ႈပၼ်ၵဝ်၊ ႁႂ်ႈၵဝ်ၵေႃႈ လႆႈၵႂႃႇၶုပ်ႉဝႆႈမၼ်းၸဝ်ႈသေၵမ်း။ ဝႃႈၼင်ႇၼႆဢေႃႈ။ ၸွမ်းၼင်ႇၵႂၢမ်းၶုၼ်လူင်ၼၼ်ႉ ၶဝ်ဢွၵ်ႇၵႂႃႇလႄႈ လႆႈႁၼ်လၢဝ်ဢၼ်ၶဝ်လႆႈႁၼ် ၼႂ်းမိူင်းဝၼ်းဢွၵ်ႇၼၼ်ႉထႅင်ႈလႄႈ ၸူမ်းသိူဝ်းၼႃႇလူင်လၢင်ဢေႃႈ။ လၢဝ်ၼၼ်ႉ ဢွၼ်ႁူဝ်ၶဝ်ၵႂႃႇလႄႈ ၵိုတ်းၼိမ်သဝ်းယူႇၼိူဝ် ၵႃႈတီႈၸဝ်ႈလုၵ်ႈဢွၼ်ႇမီးၼၼ်ႉဢေႃႈ။ ၶဝ်ၸင်ႇၶဝ်ႈၵႂႃႇၵႃႈၼႂ်းႁိူၼ်းသေယဝ်ႉ ထူပ်းႁၼ်ၸဝ်ႈလုၵ်ႈဢွၼ်ႇ မီးယူႇလူၺ်ႈၵၼ်တင်း မႄႈၸဝ်ႈမႃႇရိၼၼ်ႉလႄႈ ၶဝ်ၶုပ်ႉဝႆႈမၼ်းၸဝ်ႈဢေႃႈ။ ၶဝ်ဢဝ်တင်းၽၼ်ႇတႃႇယတၼႃႇ ဢၼ်ပႃးမႃးၼၼ်ႉ ဢွၵ်ႇယဝ်ႉၸင်ႇ ဢဝ်ၶမ်း ဢိၵ်ႇတင်းလေႃႇပၢၼ်ႇ တင်းမုရၢၼ်ႇ ဢၼ်ပဵၼ်ၼမ်ႇသႃႇႁွမ်ၸိူဝ်းၼၼ်ႉ သၢၵ်ႈလူႇဢေႃႈ။ လိုၼ်းၼၼ်ႉ ၼင်ႇႁိုဝ်ၶဝ်တၵ်းဢမ်ႇၶိုၼ်းၵႂႃႇၵႃႈတီႈၶုၼ်ႁေႇရုတ်ႈၸိုင်၊ ထႃႇဝရႃႉၽြႃးပၼ်ပျႃႇတိၵ်ႈတီႈၶဝ် ၼႂ်းတၢင်းၼွၼ်းၽၼ်လႄႈ ၶဝ်ၵေႃႈ ဢွၵ်ႇမိူဝ်းၵႂႃႇၸွမ်းတၢင်းတၢင်ႇသဵၼ်ႈသေဢေႃႈ။ ဝၢႆးသေၵူၼ်းဢၼ်မီးပိင်ႇၺႃႇၸိူဝ်းၼၼ်ႉ မိူဝ်းၵႂႃႇယဝ်ႉၸိုင်၊ တမၢၼ်ႇၵၢင်ႁၢဝ်ထႃႇဝရႃႉၽြႃး ပေႃႇမႃးၵႃႈတီႈယူဝ်းသႅပ်ႈ ၼႂ်းတၢင်းၼွၼ်းၽၼ်လႄႈဝႃႈ၊ ဢဝ်ၸဝ်ႈလုၵ်ႈဢွၼ်ႇ တင်းမႄႈၸဝ်ႈသေလႄႈ ၶၢႆႉၵႂႃႇၵႃႈတီႈမိူင်းဢီးၵျိပ်ႉပုၼ်ႉလႄႈ ယူႇသဝ်းၵႃႈတီႈၼၼ်ႈ တေႃႇထိုင်ႁွတ်ႈၵဝ်လၢတ်ႈၵႃႈတီႈမႂ်း ႁႂ်ႈၶိုၼ်းဢွၵ်ႇမႃးၼၼ်ႉတႃႉ။ လွင်ႈမၼ်းၸမ်ႉ ၶုၼ်ႁေႇရုတ်ႈ တၵ်းသွၵ်ႈႁႃလႄႈ ဢဝ်တၢႆၸဝ်ႈလုၵ်ႈဢွၼ်ႇၼႆႉဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းၶိုၼ်းၼၼ်ႉၵမ်းလဵဝ် ယူဝ်းသႅပ်ႈလုၵ်ႉလႄႈ ဢဝ်ၸဝ်ႈလုၵ်ႈဢွၼ်ႇ ဢိၵ်ႇတင်းမႄႈၸဝ်ႈသေ ဢွၵ်ႇပၢႆႈၵႂႃႇၵႃႈတီႈမိူင်းဢီးၵျိပ်ႉပုၼ်ႉသေယဝ်ႉ ယူႇသဝ်းၵႃႈတီႈၼၼ်ႈ တေႃႇထိုင်ႁွတ်ႈၶုၼ်ႁေႇရုတ်ႈတၢႆဢေႃႈ။ လွင်ႈတၢင်းၼႆႉ ပဵၼ်ၸွမ်းၵႃႈၼင်ႇဢၼ် ထႃႇဝရႃႉၽြႃး မီးပျႃႇတိၵ်ႈဢၼ်ပရေႃးၽႅတ်ႈ တႅမ်ႈဝႆႉလႄႈဝႃႈ၊ ၵဝ်ႁွင်ႉဢဝ်လုၵ်ႈၸၢႆးၵဝ် ဢွၵ်ႇသေမိူင်းဢီးၵျိပ်ႉမႃးယဝ်ႉ။ ဝႃႈၼင်ႇၼႆၼၼ်ႉ ပႄႉၸုမ်ႇမႃးဢေႃႈ။ မိူဝ်ႈဢၼ်ၶုၼ်ႁေႇရုတ်ႈ ႁူႉလွင်ႈၶႅၵ်ႇၸိူဝ်းဢၼ်မီးပိင်ႇၺႃႇ မိူင်းၽၢႆႇဝၼ်းဢွၵ်ႇ ၶဝ်ပႅတ်ႉလႅၼ်ယဝ်ႉၼၼ်ႉၸိုင် ၸႂ်လမ်ၶႂ်ႈၸႃႉလူင်လၢင်လႄႈ ပူင်ဢမိင်ႉ ႁႂ်ႈဢဝ်တၢႆ လုၵ်ႈဢွၼ်ႇၸၢႆး ဢၼ်ဢသၢၵ်ႈလႆႈ 2 ပီလူင်းတႂ်ႈ ၵႃႈၼႂ်းဝဵင်းပႄႇလႁႅမ်ႇ ဢိၵ်ႇတင်း ဝၢၼ်ႈၼွၵ်ႈႁိမ်းႁွမ်း ထွၵ်ႈလူၺ်ႈၶိင်ႇၶႃႇ ဢၼ်ၵူၼ်းဢၼ်မီးပိင်ႇၺႃႇၶဝ် မွၵ်ႇလၢတ်ႈၼႄ လွင်ႈလၢဝ်လုၵ်ႈၼၼ်ႉ ပေႃႇမႃးမိူဝ်ႈလႂ်ၼၼ်ႉဢေႃႈ။ လွင်ႈတၢင်းၼႆႉၵေႃႈ ပဵၼ်ၸွမ်းၵႃႈၼင်ႇဢၼ် ပရေႃးၽႅတ်ႈယေႇရမိ ႁေႃးဝႆႉလႄႈဝႃႈ၊ သဵင်ငိၼ်းမႃးၵႃႈတီႈရႃႇမႃႉဢေႃႈ၊ ပဵၼ်သဵင်ဢၼ်ႁွင်ႉႁႆႈပွင်ႉၶၢင်း ဢၼ်လီငိၼ်းၽၢၼ်ၼႃႇဢေႃႈ။ ရႃႇၶေႇလႃႉ ႁွင်ႉႁႆႈၵွပ်ႈပိူဝ်ႈလုၵ်ႈလၢင်းမၼ်း သဵင်ႈႁၢႆတၢႆမူတ်းယဝ်ႉၼၼ်ႉလႄႈ ႁႆႈယူႇဢမ်ႇပေႇၸႂ်လႆႈ။ ဝႃႈၼင်ႇၼႆၼၼ်ႉ ပေႉၸုမ်ႇမႃးဢေႃႈ။ ဝၢႆးသေၶုၼ်ႁေႇရုတ်ႈတၢႆယဝ်ႉၼၼ်ႉ တမၢၼ်ႇၵၢင်ႁၢဝ်ထႃႇဝရႃႉၽြႃး ပေႃႇမႃးၼႂ်းတၢင်းၼွၼ်းၽၼ် တီႈယူဝ်းသႅပ်ႈ ၵႃႈတီႈမိူင်းဢေးၵျိပ်ႉလႄႈ မီးဢမိင်ႉလႄႈဝႃႈ၊ လုၵ်ႉၸႃႉ၊ ဢဝ်ၸဝ်ႈလုၵ်ႈဢွၼ်ႇ ဢိၵ်ႇတင်းမႄႈၸဝ်ႈလႄႈ ပွၵ်ႈၶိုၼ်းမိူဝ်းၵႂႃႇတီႈမိူင်းဢိသရေးပုၼ်ႉတႃႉ။ ၶုၼ်ၸိူဝ်းဢၼ်ၸၢမ်ႇႁႃဢဝ်တၢႆ ၸဝ်ႈလုၵ်ႈဢွၼ်ႇၼၼ်ႉ တၢႆသဵင်ႈယဝ်ႉ။ ဝႃႈၼင်ႇၼႆဢေႃႈ။ ယူဝ်းသႅပ်ႈၵေႃႈ လုၵ်ႉလႄႈ ဢဝ်ၸဝ်ႈလုၵ်ႈဢွၼ်ႇတင်းမႄႈၸဝ်ႈသေယဝ်ႉ ပွၵ်ႈၶိုၼ်းမိူဝ်းၵႂႃႇတီႈမိူင်းဢိသရေးသေဢေႃႈ။ ၵူၺ်းၵႃႈ မိူဝ်ႈဢၼ်လႆႈငိၼ်းဝႃႈ ၶုၼ်ဢႃႇၶေႇလႃႉ ပူတ်းႁၢင်ႈၼင်ႈႁေႃ ၼၢႆးဢရႃႇပေႃႈမၼ်း ၶုၼ်ႁေႇရုတ်ႈ ၵႃႈတီႈဢိူင်ႇယုတႃႉၼၼ်ႉၸိုင်၊ ယူဝ်းသႅပ်ႈၵူဝ်လႄႈ ဢမ်ႇႁတ်းၵႂႃႇယူႇၵႃႈတီႈၼၼ်ႈ၊ သမ်ႉလႆႈပျႃႇတိၵ်ႈ တၢင်းၼွၼ်းၽၼ်ထႅင်ႈလႄႈ ၵႂႃႇၸူးတီႈဢိူင်ႇၵႃႇလိလေးပုၼ်ႉသေယဝ်ႉ တႄႇတင်ႈႁဵတ်းႁိူၼ်း ၼႂ်းဝဵင်းၼႃႇသရႅတ်ႈဢေႃႈ။ လွင်ႈတၢင်းၼႆႉ ပဵၼ်ၸွမ်းၵႃႈၼင်ႇဢၼ် ပရေႃးၽႅတ်ႈတင်းလၢႆ ႁေႃးဝႆႉလႄႈဝႃႈ၊ ၸဝ်ႈၶရိၸ်ႈၼၼ်ႉ တၵ်းလႆႈႁွင်ႉႁဵၵ်ႈဝႃႈ ၵူၼ်းဝဵင်းၼႃႇသရႅတ်ႈ။ ဝႃႈၼင်ႇၼႆၼၼ်ႉ ပေႉၸုမ်ႇမႃးဢေႃႈ။